สวัสดีค่ะ ยินดีต้อนรับสู่ช่อง ครูฟ้าใส Channel นะคะ บ๊ายบาย မႂ်ႇသုင်ၶႃႈ ဢူၺ်းၵေႃႉလႄႈ ၼႃႉဢႃ ပႃႈလုင်းႁဝ်းၶဝ် ၵူႈၵေႃႉၶႃႈ။ မႂ်ႇႁဵင်လိၵ်ႈတႆးၸွမ်းလုၵ်ႈထႅင်ႈၶႃႈၼႃႈ။ မႂ်ႇႁဵင်ၸွမ်းၵၼ်ၼမ်ၼမ်ၶႃႈ။ ၵႅမ်ႈပဵၼ်ၵၢၼ်သွၼ် ၵၢၼ်သွၼ် 49 ၵၢၼ်သွၼ် 49 ၼႃႈ။ သွၼ် သွၼ် ၵၢၼ်သွၼ် 49 49 ၼႆႉ ပေႃးၶဵၼ်ဢိူဝ်ႈ။ တႅမ်ႈတူဝ် ၼႆႉၵေႃႈလႆႈယူႇ တူဝ်ဢႃႇရပိၵ်ႉၶႃႈ။ 49 ၵဝ်ႈ သီႇ ၼႆႉ လုၵ်ႈၸမ်လႆႈၶႄႈ ပႅပ်ႇၼႆႉ။ ၼႆႉၶိုဝ်း ၵဝ်ႈ ၼိုင်ႈ 49 ဢူၺ်း ပေႃႈ ဢၼ်ၼႆႉ မိူၼ်လဵၵ်ႈသၢမ် ၶိုၼ်ႈပႆ ၵႂႃႇၼႆႉ ၶႃႈ။ แบบนี้ เขาไม่ได้ทำเพื่อทางนี้ เหมือนเลขสามอะ เมื่อกี้ ဢႃႈ ၸဝ်ႈ မိူဝ်ႈၼႆႉႁဝ်း မိူဝ်ႈဝႃးႁဝ်းႁဵၼ်းဢီႈသင် ဢု ၵ ဢု คะเน กะ อุ กะ อุ แต่เราจะอ่านเป็น โอ โอ ၵ ဢု င ၽႅတ်ႈ ၵုင် ဢဝ်ၸႂ်ႈ မိူဝ်ႈဝႃး မိူဝ်ႈၼႆႉ ၵ ဢု င ၽႅတ်ႈ ၵုင် ဢႃႈ ၵ ဢု င ၽႅတ်ႈ ၵုင် ၵ ဢု င ၽႅတ်ႈ ၵုင် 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 ဢိူဝ်ႈ ပဵၼ်သရႃႉဢူဝ်ၼၼ်ႉၼႃႇ ၵေႃ ဢူ ငေႃ ၵုင် ၼၼ်ႉၼႃႇ ၵ ဢူ င ၽႅတ်ႈ ၵ ဢု င ၽႅတ်ႈ ယၵ်း ၵုင်ႇ ၵ ဢု င ၽႅတ်ႈ ယၵ်း ၵုင်ႇ ၵ ဢု င ၽႅတ်ႈ ယၵ်းၸမ်ႈ ၸိုဝ်ႈ ဢေႃႈ င ၽႅတ်ႈ ယၵ်းၸမ်ႈ ၵုင်ႇ ၵ ဢူ င ၽႅတ်ႈ ၸမ်ႈၼႃႈ ၵုင်ႈ ၵ ဢူ င ၽႅတ်ႈ ၸမ်ႈတႂ်ႈ ၵုင်ႉ ၵ ဢူ င ၽႅတ်ႈ ယၵ်းၶိုၼ်ႈ ၵုင်ႊ။ ဢူင် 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 ဢဝ်မႃးယဝ်ႉ။ ယဝ်ႉ။ จริงๆ လုၵ်ႈသဵၵ်ႇၵုင်ႇၵေႃႈ တင်းၼမ်ၵၼ်ၼႃႇ။ ဝႃႈၸမ်ႉၼေႃႈ။ ဢ ဢူ င ၽႅတ်ႈ ဢူင်။ ဢ ဢူ င ၽႅတ်ႈ ဢူင်။ ဢ ဢူ ဢ ဢူ ဢ ဢူ င ဢ ဢူ င ၽႅတ်ႈ ယၵ်း ဢူင်ႇ။ ဢ ဢူ င ၽႅတ်ႈ ယၵ်း ဢူင်ႇ။ ဢ ဢူ င ၽႅတ်ႈ ယၵ်းၸမ်ႈ ဢူင်ႈ။ ဢ ဢူ င ၽႅတ်ႈ ယၵ်းၸမ်ႈ ဢူင်ႈ။ ဢ ဢူ င ၽႅတ်ႈ ၸမ်ႈၼႃႈ ဢူင်ႈ။ ဢ ဢူ င ၽႅတ်ႈ ၸမ်ႈၼႃႈ ဢူင်ႈ။ ဢ ဢူ င ၽႅတ်ႈ ၸမ်ႈတႂ်ႈ ဢူင်ႉ။ ဢ ဢူ င ၽႅတ်ႈ ၸမ်ႈတႂ်ႈ ဢူင်ႉ။ ဢ ဢူ င ၽႅတ်ႈ ယၵ်းၶိုၼ်ႈ ဢူင်ႊ။ ဢ ဢူ င ၽႅတ်ႈ ယၵ်းၶိုၼ်ႈ ဢူင်ႊ။ ဝၢင်းဝႆႉ ဢဝ်ဝႆႉ။ ၵ ဢူ င ၽႅတ်ႈ ၵုင်။ ၵ ဢူ င ၽႅတ်ႈ ယၵ်း ၵုင်ႇ။ ၵ ဢူ င ၽႅတ်ႈ ယၵ်းၸမ်ႈ ၵုင်ႈ။ ၵ ဢူ င ၽႅတ်ႈ ၸမ်ႈၼႃႈ ၵုင်ႈ။ ၵ ဢူ င ၽႅတ်ႈ ၸမ်ႈတႂ်ႈ ၵုင်ႉ။ ၵ ဢူ င ၽႅတ်ႈ ယၵ်းၶိုၼ်ႈ ၵုင်ႊ။ ၵုင် ၵုင်ႇ ၵုင်ႈ ၵုင်ႈ ၵုင်ႉ ၵုင်ႊ။ ၶ။ ၶ ဢူ င ၽႅတ်ႈ ၶုင်။ ၶ ဢူ င ၽႅတ်ႈ ယၵ်း ၶုင်ႇ။ ၶ ဢူ င ၽႅတ်ႈ ယၵ်းၸမ်ႈ ၶုင်ႈ။ ၶ ဢူ င ၽႅတ်ႈ ၸမ်ႈၼႃႈ ၶုင်ႈ။ ၶ ဢူ င ၽႅတ်ႈ ၸမ်ႈတႂ်ႈ ၶုင်ႉ။ ၶ ဢူ င ၽႅတ်ႈ ယၵ်းၶိုၼ်ႈ ၶုင်ႊ။ ၶုင် ၶုင်ႇ ၶုင်ႈ ၶုင်ႈ ၶုင်ႉ ၶုင်ႊ။ င ဢူ င ၽႅတ်ႈ ငုင်။ င ဢူ င ၽႅတ်ႈ ယၵ်း ငုင်ႇ။ င ဢူ င ၽႅတ်ႈ ယၵ်းၸမ်ႈ ငုင်ႈ။ င ဢူ င ၽႅတ်ႈ ၸမ်ႈၼႃႈ ငုင်ႉ။ င ဢူ င ၽႅတ်ႈ ၸမ်ႈတႂ်ႈ ငုင်ႉ။ င ဢူ င ၽႅတ်ႈ ယၵ်းၶိုၼ်ႈ ငုင်ႊ။ ငုင် ငုင်ႇ ငုင်ႈ ငုင်ႈ ငုင်ႉ ငုင်ႊ။ ၸ။ ၸ ဢူ င ၽႅတ်ႈ ၸုင်။ ၸ ဢူ င ၽႅတ်ႈ ယၵ်း ၸုင်ႇ။ ၸ ဢူ င ၽႅတ်ႈ ယၵ်းၸမ်ႈ ၸုင်ႈ။ ၸ ဢူ င ၽႅတ်ႈ ၸမ်ႈၼႃႈ ၸုင်ႉ။ ၸ ဢူ င ၽႅတ်ႈ ၸမ်ႈတႂ်ႈ ၸုင်ႉ။ ၸ ဢူ င ၽႅတ်ႈ ယၵ်းၶိုၼ်ႈ ၸုင်ႊ။ ၸုင် ၸုင်ႇ ၸုင်ႈ ၸုင်ႉ ၸုင်ႉ ၸုင်ႊ။ သ။ သ ဢူ င ၽႅတ်ႈ သုင်။ သ ဢူ င ၽႅတ်ႈ ယၵ်း သုင်ႇ။ သ ဢူ င ၽႅတ်ႈ ယၵ်းၸမ်ႈ သုင်ႈ။ သ ဢူ င ၽႅတ်ႈ ၸမ်ႈၼႃႈ သုင်ႉ။ သ ဢူ င ၽႅတ်ႈ ၸမ်ႈတႂ်ႈ သုင်ႉ။ သ ဢူ င ၽႅတ်ႈ ယၵ်းၶိုၼ်ႈ သုင်ႊ။ သူင် သူင်ႇ သူင်ႈ သူၵ်ႈ သူင်ႉ သူင်ႊ။ ၺ။ ၺ ဢူ င ၽႅတ်ႈ ၺူင်၊ ၺ ဢူ င ၽႅတ်ႈ ယၵ်း ၺူင်ႇ၊ ၺ ဢူ င ၽႅတ်ႈ ယၵ်းၸမ်ႈ ၺူင်ႈ၊ ၺ ဢူ င ၽႅတ်ႈ ၸမ်ႈၼႃႈ ၺူင်း၊ ၺ ဢူ င ၽႅတ်ႈ ၸမ်ႈတႂ်ႈ ၺူင်ႉ၊ ၺ ဢူ င ၽႅတ်ႈ ယၵ်း ၺူင်ႊ။ ၺူင် ၺူင်ႇ ၺူင်ႈ ၺူင်း ၺူင်ႉ ၺူင်ႊ။ တ။ တ ဢူ င ၽႅတ်ႈ တူင်၊ တ ဢူ င ၽႅတ်ႈ ယၵ်း တူင်ႇ၊ တ ဢူ င ၽႅတ်ႈ ယၵ်းၸမ်ႈ တူင်ႈ၊ တ ဢူ င ၽႅတ်ႈ ၸမ်ႈၼႃႈ တူင်း၊ တ ဢူ င ၽႅတ်ႈ ၸမ်ႈတႂ်ႈ တူင်ႉ၊ တ ဢူ င ၽႅတ်ႈ ယၵ်းၶိုၼ်ႈ တူင်ႊ။ တူင် တူင်ႇ တူင်ႈ တူင်း တူင်ႉ တူင်ႊ။ ထ။ ထ ဢူ င ၽႅတ်ႈ ထူင်၊ ထ ဢူ င ၽႅတ်ႈ ယၵ်း ထူင်ႇ၊ ထ ဢူ င ၽႅတ်ႈ ယၵ်းၸမ်ႈ ထူင်ႈ၊ ထ ဢူ င ၽႅတ်ႈ ၸမ်ႈၼႃႈ ထူင်း၊ ထ ဢူ င ၽႅတ်ႈ ၸမ်ႈတႂ်ႈ ထူင်ႉ၊ ထ ဢူ င ၽႅတ်ႈ ယၵ်းၶိုၼ်ႈ ထူင်ႊ။ ထူင် ထူင်ႇ ထူင်ႈ ထူင်း ထူင်ႉ ထူင်ႊ။ ၼ။ ၼ ဢူ င ၽႅတ်ႈ ၼူင်၊ ၼ ဢူ င ၽႅတ်ႈ ယၵ်း ၼူင်ႇ၊ ၼ ဢူ င ၽႅတ်ႈ ယၵ်းၸမ်ႈ ၼူင်ႈ၊ ၼ ဢူ င ၽႅတ်ႈ ၸမ်ႈၼႃႈ ၼူင်း၊ ၼ ဢူ င ၽႅတ်ႈ ၸမ်ႈတႂ်ႈ ၼူင်ႉ ၼူင်ႉ၊ ၼ ဢူ င ၽႅတ်ႈ ယၵ်းၶိုၼ်ႈ ၼူင်ႊ။ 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 မႃးလႄႈ ၼူင် ၼူင်။ ၼူင် ၼူင်ႇ ၼူင်ႈ ၼူင်း ၼူင်ႉ ၼူင်ႊ။ ဝ။ ဝ ဢူ င ၽႅတ်ႈ ဝူင်၊ ဝ ဢူ င ၽႅတ်ႈ ယၵ်း ဝူင်ႇ၊ ဝ ဢူ င ၽႅတ်ႈ ယၵ်းၸမ်ႈ ဝူင်ႈ၊ ဝ ဢူ င ၽႅတ်ႈ ၸမ်ႈၼႃႈ ဝူင်း၊ ဝ ဢူ င ၽႅတ်ႈ ၸမ်ႈတႂ်ႈ ဝူင်ႉ၊ ဝ ဢူ င ၽႅတ်ႈ ယၵ်းၶိုၼ်ႈ ဝူင်ႊ။ ဝူင် ဝူင်ႇ ဝူင်ႈ ဝူင်း ဝူင်ႉ ဝူင်ႊ။ ႁ။ ႁ ဢူ င ၽႅတ်ႈ ႁူင်၊ ႁ ဢူ င ၽႅတ်ႈ ယၵ်း ႁူင်ႇ၊ ႁ ဢူ င ၽႅတ်ႈ ယၵ်းၸမ်ႈ ႁူင်ႈ၊ ႁ ဢူ င ၽႅတ်ႈ ၸမ်ႈၼႃႈ ႁူင်း၊ ႁ ဢူ င ၽႅတ်ႈ ၸမ်ႈတႂ်ႈ ႁူင်ႉ၊ ႁ ဢူ င ၽႅတ်ႈ ယၵ်းၶိုၼ်ႈ ႁူင်ႊ။ ႁူင် ႁူင်ႇ ႁူင်ႈ ႁူင်း ႁူင်ႉ ႁူင်ႊ။ ဢ ဢူ င ၽႅတ်ႈ ဢူင်၊ ဢ ဢူ င ၽႅတ်ႈ ယၵ်း ဢူင်ႇ၊ ဢ ဢူ င ၽႅတ်ႈ ယၵ်းၸမ်ႈ ဢူင်ႈ၊ ဢ ဢူ င ၽႅတ်ႈ ၸမ်ႈၼႃႈ ဢူင်း၊ ဢ ဢူ င ၽႅတ်ႈ ၸမ်ႈတႂ်ႈ ဢူင်ႉ၊ ဢ ဢူ င ၽႅတ်ႈ ယၵ်းၶိုၼ်ႈ ဢူင်ႊ။ ဢူင် ဢူင်ႇ ဢူင်ႈ ဢူင်း ဢူင်ႉ ဢူင်ႊ။ လူပ်းဢဵင်။ မႃး ႁူင်းႁဵၼ်း မႃးတႅမ်ႈ။ ႁူင်းႁဵၼ်း။ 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 တႅမ်ႈ။ ႁူင်း ႁူင်ႇ ႁူင်ႈ ႁူင်း ႁဵင်း။ သရႃႉဢေ။ ဢဝ်ၸႂ် သရႃႉဢေ တွင်ႈသႂ်ႇတၢင်းၼိူဝ် ဢၼ်ၼၼ်ႉလူး။ တူဝ် ၽယၼ်ႇၸၼႃႇၼေႃႈ။ လႄႈၵေႃႈ မီး ငေႃးငူး ယူႇႁၢင်ႈလင်။ ပဵၼ်ငေႃးငူး။ ၼွၼ်းၼူ။ ႁဵင်း ႁဵင် ႁဵင်ႇ ႁဵင်ႈ ႁဵင်း ႁဵင်း ႁဵင် ႁဵင်ႇ ႁဵင်ႈ ႁဵင်း။ ႁူင်းႁဵၼ်းလင်လူင်။ လင်လူင်။ လင် လူင်။ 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 ၼမ်ႉၶူင်း။ ၼမ်ႉၶူင်း။ ၼမ် ၼမ်ႇ ၼမ်ႈ ၼမ်ႉ ၼမ်ႉ ၶူင်း။ ၶူင် ၶူင်ႇ ၶူင်ႈ ၶူင်း ၶူင်း ၶူင် ၶူင်ႇ ၶူင်ႈ ၶူင်း ၶူင်း။ ဢၢၼ်ႇလီလီ ဢၢၼ်ႇလီလီလူး။ ၼမ်ႉၶူင်းႁႃႉ။ ၼမ်ႉၶူင်း။ ၶူင်း။ ၶူင် ၶူင်ႇ ၶူင်ႈ ၶူင်း။ လႆလူင်း။ လႆလူင်း။ လႆ ႁိုဝ်ဝႃႈလႆ။ ၼမ်ႉၶူင်းလႆလူင်း။ လႆလူင်း။ လႆလူင်း။ လူင် လူင်ႇ လူင်ႈ လူင်း။ တီႈၶူင်ႇ။ တီႈၶူင်ႇ။ တီႈ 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 ၶူင်ႇ။ ၶူင်ႇ ၶူင်ႇ ၸႂ်ႈ ၶူင်ႇ။ ၶူင်ႇ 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 ၶူင်ႇ။ ပေႃးလႆႈဢၢၼ်ႇၼႃႇ။ ၼမ်ႉၶူင်း။ ၼမ်ႉၶူင်း။ ႁူင်းႁဵၼ်း။ ႁူင်းႁဵၼ်း ႁူင်းႁဵၼ်း။ တီႈၶူင်ႇ။ တီႈၶူင်ႇ တီႈၶူင်ႇ။ မၢၵ်ႇမူင်ႈ။ မႆႈမီး။ မီးဢႃႈ။ မႆႈမီး။ မႃးလႄႈ မႃးလႄႈၵေႃႈ။ อันนี้ยังไม่ได้อ่านเลยอะ ႁႃႉ။ อันนี้ยังไม่ได้อ่านเลยอะ ဢိူဝ်ႈ ၼၼ်ႉဢၢၼ်ႇဝႃႈႁိုဝ်။ ไหลลง။ လင်လူင်။ อ๋อ หลังลง။ ၶိုၼ်ႈမႃးၵႆႉ ไหลลง။ မႃးလႄႈ။ ၵႂႃႇႁူင်းႁဵၼ်းၸၼ်ႉသုင်။ ၵႂႃႇႁူင်းႁဵၼ်းၸၼ်ႉသုင်။ ၵႂႃႇ။ วอแหวนอยู่ข้างหลัง ၵေႃႇ ဢႃႇ ၵႃႇ ၸႂ်ႈ။ วอแหวนใส่ข้างหลัง ၵေႃႇ ဢႃႇ ဢႃႇ ยาวๆ ၼၼ်ႉၵႃႈ ၵႃႇ ဢႃႇ ၵႃႇ ၼၼ်ႉၵႃႈ ဢိူဝ်ႈ ၼႃႇ ဢၼ်ၼႆႉ ၵႂႃႇ ၵႂႃႇ။ ဢၼ်ၼႆႉ ၵႂႃႇ။ ဢိူဝ်ႈ ၵႂႃႇႁူင်းႁဵၼ်းၸၼ်ႉသုင်။ ၵႂႃႇႁူင်း ႁူင်း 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 ႁဵၼ်း။ ႁဵၼ်း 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 ၵႂႃႇႁူင်းႁဵၼ်းၸၼ်ႉ။ ၸၼ် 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 သုင်။ သုင်ၼႆႉ သရႃႇယင်။ เมื่อวานที่เราทำ ဢိူဝ်ႈ ထုၵ်ႇတွင်ႈ။ သုင်။ ၵႂႃႇႁူင်းႁဵၼ်းၸၼ်ႉသုင်။ ၼမ်ႉၶူင်းလႆလူင်းယူႇ။ ၼမ်ႉၶူင်းလႆလူင်းယူႇ။ ၼမ်ႉ ၶူင်း။ ၶူင်း။ လႆလူင်းယူႇ။ ၼမ်ႉၶူင်း။ ၶူင်း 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 ၼမ်ႉၶူင်း။ လႆ။ လႆ လႆ။ လူင်းယူႇ။ လူင်းယူႇ။ လူင်း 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 ယူႇ။ ယူႇ။ သူင်ႇထူင်ႁဝ်း။ သူင်ႇထူင်ႁဝ်း။ ၶိုၼ်းတႃႉ။ ၶိုၼ်းတႃႉ။ သူင်ႇ။ သူင်ႇ။ ထူင်။ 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 ႁဝ်း။ ႁဝ်း။ ႁဝ်း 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 ႁဝ်း။ ၶိုၼ်း။ ၶိုၼ်း။ သရႃႇယင် ၶိုၼ်း။ มีวงกลมอยู่ข้างล่าง ၶိုၼ်း သရႃႇဢိုဝ် ใช่ไหม သရႃႇဢိုဝ် ใช่ไหม อ๋อ ၶိုၼ်း။ ၶိုၼ်း။ ၶိုၼ်း เป็นสระอือ แล้วก็ต้องเป็นตัวยัง ၽႅတ်ႈ ၼႃႉ။ ဢိူဝ်ႈ ၼႃႉ။ သရႃႇဢိုဝ် ၵေႃႈ တိုတ်းသဵၼ်ႈလဵဝ်ၼၼ်ႉၼႃႇလူး။ တိုတ်း။ ဢိူဝ်ႈ တၢင်ႇတၢင်းၼိူဝ်ၼႆႉ ဢိူဝ်ႈ ၼႃႉၽႅတ်ႈ ဢိူဝ်ႈ လုၵ်ႈၶွင်လုမ်းတၢင်းမႃး။ ၶိုၼ်း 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 ၶိုၼ်း။ သူင်ႇထူင်ႁဝ်းၶိုၼ်းတႃႉ။ တႃႉ။ ၸုင်ႇႁိုင်ႁဝ်းၶိုင်တႃႉ။ တႃႉ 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 တႃႉ။ ၵႆႉလူင်းမႃးၵူႈဝူင်ႈ။ ၵႆႉလူင်းမႃးၵူႈဝူင်ႈ။ ၵႆႉ သရႃႉဢႆႉ။ ၵႆႉ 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 ၵႆႉလူင်း။ မႃး။ မႃး။ ၵႆႉလူင်းမႃးၵူႈဝူင်ႈ။ ၵႆႉလူင်းမႃးၵူႈဝူင်ႈ။ လူင်းမႃးၵူႈ ၵူႈ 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 ၵူႈ။ ၵႆႉလူင်းမႃးၵူႈဝူင်ႈ။ ဝူင်ႈ ဝူင်ႈ ဝူင်ႈ။ ၵႆႉလူင်းမႃးၵူႈဝူင်ႈ။ ၸၢႆးလူင်သိုဝ်ႉလူင်းမိူဝ်း။ ၸၢႆးလူင်သိုဝ်ႉလူင်းမိူဝ်း။ ၸၢႆး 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 လူင် လူင်။ ဢၢင်ႈၼၼ်ႉ ပွတ်းပွတ်းၵႃႈၵႃႈ ႁဵတ်းပွတ်းပွတ်းၵႃႈ။ လူင် လူင်။ သိုဝ်ႉ သိုဝ်ႉ။ လူင်းမိူဝ်း။ သရႃႉဢိုဝ်း။ သိုဝ်ႉ။ ၸႂ်ႈ တူၼ်ႈသဵင်။ သိုဝ်ႉ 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 သိုဝ်ႉ။ လူင်းမိူဝ်း။ လူင်းမိူဝ်း။ လုၵ်ႈဢမ်ႇႁူႉၸၵ်းယူႇ လူင်း။ မႂ်ႇ။ တီႈပိူၼ်ႈသၢၵ်ႇၶဝ်ႈ လႄႈၵေႃႈ ၽတ်ႉ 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 ဢၼ်ၼၼ်ႉ ပိူၼ်ႈႁွင်ႉလူင်း။ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ၵေႃႈ လူင်း။ မိူဝ်း။ မိူဝ်း။ သရႃႉဢိူဝ်း။ တူၼ်ႈသဵင်လႄႈ။ မိူဝ်း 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 မိူဝ်း။ မိူဝ်ႈဝႃး ႁဝ်းၵႂႃႇဝဵင်း။ မိူဝ်ႈဝႃး ႁဝ်းၵႂႃႇဝဵင်း။ ႁဝ်းၵႂႃႇဝဵင်းၼႃႇ ၵႂႃႇ။ မိူဝ်ႈဝႃး ႁဝ်းၵႂႃႇဝဵင်း။ မိူဝ်ႈ။ မိူဝ်ႈ မိူဝ်ႈ မၼ်းၸိုဝ်ႈႁိူဝ်ႉ။ မႅၼ်ႈၼႃႇ ဝႃႈသရၢင်ႇၼႆႉ မႅၼ်ႈၼေႃႈ။ တူဝ်ၽယၼ်ႇၸၼႃႇ မႆႈထုၵ်ႇ။ မိူဝ်ႈ မိူဝ်ႈ။ မိူဝ်ႈ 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 မိူဝ်ႈ။ ဝႃး။ ဝႃး။ ဝႃး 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 ဝႃး။ မိူဝ်ႈဝႃး။ ႁဝ်းၵႂႃႇဝဵင်း။ ႁဝ်း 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 ႁဝ်းၵႂႃႇ။ ၵႂႃႇ ၵႂႃႇ။ ဝဵင်း။ ဝဵင်း။ သရႃႉဢေ သရႃႉဢေ ၵပ်းၼေႃႈၼေႃႈ။ ငေႃးငူးၵႃႈ။ ဢေႃႈ ငေႃး။ ဝဵင်း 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 ဝဵင်း။ မိူဝ်ႈဝႃး ႁဝ်းၵႂႃႇဝဵင်း။ ယဝ်ႉၵေႃႈ လုင်းၶမ်းသိုဝ်ႉပႃၶႆႇ။ လုင်းၶမ်းသိုဝ်ႉပႃၶႆႇ။ လုင်း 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 လုင်းၶမ်း။ ၶမ်း။ ၶမ်း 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 ၶမ်း။ လုင်းၶမ်း သိုဝ်ႉပႃၶႆႇ။ သိုဝ်ႉ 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 ပႃ ပႃၶႆႇ။ ပႃၶႆႇ။ ပႃ ၶႆႇ။ ၶႆႇ ၶႆႇ။ ၵႆႇမႄႈငွမ်းႁၢင်ႉ။ ထႅင်ႈၶေႃႈၼႃႇၵႄႈ။ ၵႆႇမႄႈ။ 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 ၵႆႇ ၵႆႇ။ ၵႆႇမႄႈ။ ၵႆႇမႄႈ။ ၵႆႇမႄႈငွမ်းၼႂ်းႁၢင်ႉၼႃႇ။ ၵႆႇမႄႈ။ မႄႈ မႄႈ မႄႈ။ ၵႆႇမႄႈ။ ငွမ်းၼႂ်းႁၢင်ႉ။ ငွမ်းၼႂ်းႁၢင်ႉ။ ငွမ်းၼႆႉ လုၵ်ႈၸွင်ႇတွင်း သရႃႉဢေႃႈဢႃႉ ငွမ်း။ ဢေႃႈ ถ้าเป็นภาษาไทยก็จะเป็น ง อ ม ใช่ไหม ง อ ม งอม ใช่ไหม ใช่ไหม ถ้าเป็นภาษาใต้ก็ င ႁေ ႁွႆႈတၢင်းတႂ်ႈႁေ မ ၽႅတ်ႈ။ ႁဝ်းႁဵၼ်းမႃးဝႃႈ လုၵ်ႈဢမ်ႇတွင်းၵၼ်။ မ ၽႅတ်ႈ။ ဢိူဝ်ႈ ၼႃႇ ႁဵတ်းတူၼ်ႈသဵင်ႁေ ငွမ်း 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 ငွမ်း။ ၼႂ်းႁၢင်ႉ။ ၼႂ်းႁၢင်ႉ။ ငွမ်းၼႂ်းႁၢင်ႉ ဢမ်ႇၸႂ်ႈႁၢင်ႉၼေႃႈ မႅၼ်ႈၼေႃႈ သႅၼ်ၼႂ်း။ ၼႂ်း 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 ႁၢင်ႉ ၼႂ်းႁၢင်ႉ။ ဢႃ ပွတ်း င ၽႅတ်ႈ။ ႁၢင်ႈ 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 ႁၢင်ႈ။ ဢူဝ်ႇၶေႇ ပေႃးၵမ်းၼႃႇ။ ပေႃးလႆႈၸူၵ်း ၸၢႆးလူင်သိုဝ်ႉလူင်မိူဝ်း။ ၸၢႆးလူင်သိုဝ်ႉလူင်မိူဝ်း။ မိူဝ်း။ ဢိူဝ်ႈ မၼ်းသိုဝ်ႉလူင်ဢႃႈ မၼ်းသိုဝ်ႉလူင်မိူဝ်း။ ၸၢႆးလူင်သိုဝ်ႉလူင်မိူဝ်း။ လူင်မိူဝ်း။ လူင်မိူဝ်း။ ၼမ်ႉၶူင်းလႆလူင်းယူႇ။ ၼမ်ႉၶူင်းလႆလူင်းယူႇ။ မိူဝ်ႈဝႃးႁဝ်းၵႂႃႇဝဵင်း။ မိူဝ်ႈဝႃးႁဝ်းၵႂႃႇဝဵင်း။ ၵႆႇမႄႈငွမ်းၼႂ်းႁၢင်ႉ။ ၵႆႇမႄႈငွမ်းၼႂ်းႁၢင်ႉ။ ၵႂႃႇႁူင်းႁဵၼ်းၸၼ်ႉသုင်။ ၵႂႃႇႁူင်းႁဵၼ်းၸၼ်ႉသုင် ၸၼ်ႉသုင်။ သူင်ႇထူင်ႁဝ်းမႃး သူင်ႇထူင်ႁဝ်းၶိုၼ်းတႃႉ။ သူင်ႇထူင်ႁဝ်းၶိုၼ်းတႃႉ။ လုင်းၶမ်းသိုဝ်ႉပႃၶႆႇ။ လုင်းၶမ်းသိုဝ်ႉပႃၶႆႇ။ ၼၢႆးဢၢႆႈသိုဝ်ႉပႃၸူႈ။ မႂ်းမီး။ မီးဢႃႈ ၼၢႆးဢၢႆႈ။ မႂ်းမီး။ ၼၢႆးဢၢႆႈသိုဝ်ႉပႃၸူႈ။ မႂ်းမီး။ မီး။ မႂ်းမီး။ ဢိူဝ်ႈ မီးၵေႃႈ မႃးတွင်ႈတၵ်ႉပီႈၼွင်ႉၶႃႈ ပေႃႈၶမ်ႈၼႆႉ လုင်းပႆႇလႆႈၵိၼ်ၶဝ်ႈၼႆႉ။ မွင်းမွင်းၶႃႈ ဢူၺ်းၵေႃႉလႄႈ ၼႃႉဢႃပႃႈလုင်းႁဝ်းၶဝ် ၵူႈၵေႃႉၶႃႈ။ မွင်းမွင်းၶႃႈ။ ၵွၼ်ႇတေၽၢၵ်ႇၵၼ် ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ႁႂ်ႈၶျွင်ႈၶူးၾႃႉၵႂႃႇသျႄးၶႃႈ။ แล้วก็อย่าลืมกดกระดิ่ง แล้วก็อย่าลืมกดกระดิ่งด้วยนะคะ ขอบคุณค่ะ สวัสดีค่ะ อย่าลืมกดไลค์ กดแชร์ กดซับสไครบ์ ให้ช่องครูฟ้าใสแชนแนลนะคะ ขอบคุณค่ะ